မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸွင်ႇဝူၼ်ႉမႅၼ်ႈၶႃႈႁိုဝ် ဢၢႆၵွင်ႉဢၢႆၵႂၼ်းမိူင်းမူဝ်း ၾုၼ်ႇ PM 2.5 ၼႆႉ ၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီႁဝ်းၶႃႈ ႁႅင်းတႄႉတႄႉၶႃႈဢေႃႈ။ မၼ်းၸၢင်ႈႁဵတ်းႁႂ်ႈႁဝ်းၶႃႈပဵၼ်ဢၢႆၶီႈၸၢမ် ၶူမ်းၶူမ်းၵၢႆးၵၢႆး ၸွမ်းၼိူဝ်ႉၸွမ်းတူဝ် ယေႃးၵႃႇတၢင်းပဵၼ်လွတ်ႇလူမ်းထူၺ်ႈၸႂ် တၢင်းပဵၼ်လွတ်ႇလိူတ်ႈလႄႈႁူဝ်ၸႂ် တၢင်းပဵၼ်ပွတ်ႇ ႁူမ်ႈပႃးထိုင်တၢင်းပဵၼ်ၶႅၼ်ႇသႃႇ ၸိူဝ်းၼႆႉၶႃႈ။ ၵူၼ်းၸိူဝ်းဢၼ်လီတိူဝ်းၾၢင်ႉၼႆႉ ပဵၼ်လုၵ်ႈဢွၼ်ႇလႄႈ ၵူၼ်းဢႃႇယုယႂ်ႇ ၼၢင်းယိင်းပႃးတွင်ႉ ၵူၼ်းၸိူဝ်းမီးတၢင်းပဵၼ်ၸပ်းတူဝ် လႄႈ ၵူၼ်းတီႈဢၼ်လႆႈႁဵတ်းၵၢၼ်ၵၢင်ပၢင်ႇ ၸိူဝ်းၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း လွၵ်းလၢႆးႁႄႉၵင်ႈ ငိူင်ႉလွင်ႈၵႂႃႇတၢင်းၼွၵ်ႈႁေႃၼွၵ်ႈႁိူၼ်း ၽွင်းၾုၼ်ႇၵႂၼ်းၼမ်ႁႅင်းဢႃးလႃး။ သွင် ပိၵ်ႉၽၵ်းတူ ၽၵ်းတူႁူးလႅင်း ၼင်ႇႁိုဝ်ၾုၼ်ႇၵႂၼ်းတေဢမ်ႇၸၢင်ႈၶဝ်ႈမႃးတီႈၼႂ်းႁိူၼ်းႁဝ်း။ သၢမ် သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈ တိုၼ်းဝႃႈတေလႆႈဢွၵ်ႇၵႂႃႇၼွၵ်ႈႁိူၼ်း ပေႃးဝႃႈၼႆၸိုင် ႁႂ်ႈလႆႈတိုဝ်းပၼ်ၽႃႈတူမ်းသူပ်း။ သီႇ ငိူင်ႉလွင်ႈတူင်ႉၼိုင်ၵၢင်ပၢင်ႇ။ ႁႃႈ လူတ်းယွမ်းလွင်ႈၸႂ်ႉတိုဝ်းလူတ်ႉၵႃးသုၼ်ႇတူဝ်သေ လူတ်းယွမ်းလွင်ႈၽဝ်ၵူႈလွင်ႈလွင်ႈ ၽဝ်ယုၵ်းယၵ်းလႄႈ ၸိူဝ်းၼႆႉ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၾၢႆႇႁႄႉၵင်ႈယေႃးၵႃႇတၢင်းပဵၼ်ၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးသေၵမ်းၶႃႈ။ မႂ်ႇသုင်ၶႃႈ။